ၵူၼ်းႁၢင်ႈလီ ၵိၼ်မႃးမႃႉ၊ ၵူၼ်းႁၢင်ႈၸႃႉ ၵိၼ်ၶဝ်ႈသွႆးဢေႃႈတေႃႈ။ တၢင်းၵိၼ်ၼႆႉ မီးၵႃႈၼႆႉၵူၺ်းဝႃႈ။ မီးၵႃႈႁိုဝ်ၵိၼ်ၵႃႈၼၼ်ႉၵႃႈ၊ ပေႃးၶႃႈထုၵ်ႇထီႇ ၶႃႈတေဢွၼ်ပီႈၵိၼ်သိတ်ႉသႃႉ။ သိတ်ႉသႃႉ။ မၼ်းမိူၼ်ႁိုဝ်ဝႆႉဢႃႈ သိတ်ႉသႃႉၼႆႉ။ ၼႆႉ ၶဝ်မႃးတမ် တမ်ႁႂ်ႈၵေႃႈ ၶိုၼ်းဢဝ်ငႃးပႆသႂ်ႇ ၶိုၼ်းဢဝ်ၵႃႈဝၢၼ် ၽုၵ်ႇပႆဢေႃႈပီႈ။ သိတ်ႉသႃႉ ႁိူၼ်းမႃးယွႆႈၵႂၢႆး ႁၢင်ႈၵေႃႈငိူဝ်ႈပႅတ်ႈၼၼ်ႉၼႃႇ။ ၵေႃႈယၢမ်ႈႁၼ်ၼေႃႈ ၼႂ်းဝီႇတီႇဢူဝ်ႇ ပိူၼ်ႈႁွင်ႉၽိတ်ႉသႃႉၼႆႉ မႃးႁွင်ႉသိတ်ႉသႃႉ သိတ်ႉသႃႉၼႆႉ လႆႈၵိၼ်ဢဝ်ၼႆႉ ၼႆႉ ၼႆႉ ၼႆႉ။ ပိူၼ်ႈၶဝ်ႈသွႆးဢေႃႈတေႃႈၼႆႉ ပီႈဢမ်ႇၵိၼ်ႁိုဝ်ပိူၼ်ႈၼၼ်ႉ။ ၵိၼ်။ ၵိၼ်ၵေႃႈၵိၼ်ၼႄႇ ယင်းမႃးပွင်ႇဝူၼ်ႉပွင်ႇၵၢၼ်မၼ်းတိၵ်းတိၵ်းၵၼ်ၼႆၼႆႉ။ မိူဝ်ႈၵႆႈတီႈႁႃႈလီ မိူဝ်ႈၵႆႈၼူမ်မႆႉႁၼ် ဢၼ်တီႈပိူၼ်ႈၽၢၵ်ႇငိုၼ်းၼႃႇ ၵေႃႈႁၼ်ၵွၼ်ႇမွၵ်ႈၼႃႈဢၢႆႈ။ ငိုၼ်းဢႃႈပီႈ။ ၶီႈ။ ဝႆႉ ၶီႈငႃႈၵဝ်။ မိူဝ်ႈၼႃႇ ဢၢႆႈၵူၼ်းမီးငႃႈ မၼ်းၶဝ်ႈၵႂႃႇၶီႈၼႂ်းၼၼ်ႉလူး မၼ်းလိုမ်းထူင်ငိုၼ်း ၵွၼ်ႇမွၵ်ႈၼႃႈ။ မွၵ်ႈၼႃႈၵႄႈ ဢမ်ႇၵႃႈႁိုဝ်။ မီးသင်ဢႃႈ။ ၼေႃႈ တီႈပိူၼ်ႈၽၢၵ်ႇငိုၼ်းၼေႃႈ ၶႃႈႁၼ်ထူင်ငိုၼ်းၼေႃႈ မွၵ်ႈၼႃႈၼႆႉ။ ဢလူဝ်း မွၵ်ႈၼႃႈၵွၼ်ႇႁႃႉ။ မႅၼ်ႈ။ ငိုၼ်းဢႃႈဝႃႈ။ ၶဝ်ႈပိူၵ်ႇ။ ထုၺ်း ထၼႃးၶၢၼ်းဝူၺ်း ဢမ်ႇၸႂ်ႈႁူင်းသီတီႈလဵဝ် ၶဝ်ႈပိူၵ်ႇၵႂႃႇၽၢၵ်ႇဝႆႉဢႃႈ။ ဢိူဝ်ႈ ပီႈၶႂ်ႈယဝ်ႉလဵၼ်ႈၵူၺ်း။ ၵူၺ်းၼႃႇ ၶႃႈႁၼ်တႄႉ ထၼႃးၶၢၼ်းပိူၼ်ႈဢဝ်ထူင်ငိုၼ်းလူင်းဝႆႉ မွၵ်ႈၼႃႈၼႆႉ။ မိူဝ်ႈယၢမ်ႈႁၼ်ဢဝ်ဝႃႈ ပိူၼ်ႈၵဵပ်းငိုၼ်းဝႆႉ ဝႆႉၼႂ်းထူင်လူင်ဢႃႈ။ ၶႃႈယၢမ်ႈႁၼ်ၼႂ်းဝီႇတီႇဢူဝ်ႇ။ ယၢမ်ႈႁၼ်ၼႂ်းဝီႇတီႇဢူဝ်ႇ။ ထုၺ်း ၵေႃႈၵၢၼ်ပႆထွမ်ႇတႄႉထွမ်ႇဝႃႈၼႃႇ။ ပီႈ ၵူၺ်းၵႃႈႁဝ်းတေၵႂႃႇႁႃငိုၼ်းလႆႈလႃႇလႃႇ ႁႂ်ႈမၼ်းလႆႈၼမ်ၼမ်မႃး။ ၵဝ်ၵူၺ်းႁူႉ။ ႁိုဝ်။ ၵႂႃႇဢဝ်ငိုၼ်းထူင်လူင် တီႈမႂ်းဢုပ်ႇဝႆႉမိူဝ်ႈၵႆႈၼၼ်ႉၼႃႇ တီႈဝႃႈမီးၼႂ်းထၼႃးၶၢၼ်းၼႃႇ။ ၵႂႃႇယဝ်ႉၵဝ် ၵမ်းၼႆႉ တမ်းရူတ်ႇၺႃးၽႃႉႁေလူး။ ၵဝ်ထၢမ်ဝႃႈ မႂ်းတေၵႂႃႇတႄႉၼႆၵႂႃႇ။ ၵႂႃႇၵႂႃႇ။ ထုၺ်း ၵႂႃႇႁႃတၢႆမႂ်း ၵႂႃႇၵူႈလဵဝ်မႂ်းလႃႈဢၢႆႈ။ ပိူၼ်ႈၼၼ်ႉၼႃႇ သမ်ႉတေႁိုဝ်လႃႇ။ ၵႂႃႇႁဵတ်းၵၢၼ်ၵႃႈ။ ပိူၼ်ႈဢဝ်ႁႂ်ႈႁဵတ်းၵၢၼ်ယၢင်လႃႇ။ ၶၢႆၵူၼ်းမႂ်းၼႃႇ ဝႃႈၼၼ်။ မႂ်းၵေႃႈၵႂႃႇႁႃၵၢၼ်ငၢၼ်း တီႈမၼ်းလီလီ လႆႈငိုၼ်းၼမ်ၼမ်ၼႃႇၵႃႈ။ ၵၢၼ်ၸိူင်ႉႁိုဝ်ပီႈ။ မႂ်းၶႂ်ႈႁူႉတႄႉႁႃႉ။ ပိူဝ်ႈဝၼ်းထီႉ 32 ၵဝ်ၵႆႉမႃးလၢတ်ႈၼႄမႂ်းၼႃႇ ၵေႃႈလႄႈမိူဝ်းၵွၼ်ႇၼႆႉၼႃႇ။ ၵမ်းလႆႈပီႈ။ ယင်းဢႃႈ။ ၵဝ်သူၺ်ႇတူဝ်ၼႆႉ ပီႈဢမ်ႇၵိၼ်ၼေႃႈႁႃႉ။ မႂ်းၵိၼ်ၵေႃႉလဵဝ်မႂ်းလႃႈ။ ၵဝ်ၵူၼ်းႁၢင်ႈလီ ၵိၼ်မႃးမႃႉ၊ မႂ်းၵူၼ်းႁၢင်ႈၸႃႉ မႂ်းၵိၼ်ၶဝ်ႈသွႆးတူဝ်လႃႈၼႃႇ။ ၵွႆၶီႈငဝ်ႈၵဝ်။